မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး တေႃႇသၢၼ်းသူႉၵျီႇၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၸွင်ႇပႃးပွႆႇပၼ်တူဝ်မၼ်းၼၢင်းႁိုဝ်၊ ငဝ်းလၢႆးပၢႆးယူႇလီပဵၼ်ဝႆႉၸိူင်ႉႁိုဝ်ၽွင်ႈ၊ လၢႆပႃႈလၢႆၾၢႆႇသမ်ႉ မႆႈၸႂ်တေႃႇမၼ်းၼၢင်းၸိူင်ႉႁိုဝ် ၸဵမ်ၸိူဝ်းၼႆႉၶႃႈ။ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ ၶေႃႈထီႉၼိုင်ႈၼႆႉ ယူးရူပ်ႉ EU ၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ႁဵၵ်ႈႁွင်ႉႁႂ်ႈ ၶွင်ႇသီႇသိုၵ်းမၢၼ်ႈၶဝ် ပွႆႇပၼ်တူဝ်ၵူၼ်းတူၵ်းၶွၵ်ႈၵၢၼ်မိူင်းၵူႈၵေႃႉ တီႈဢၼ်ထုၵ်ႇၺႃးတီႉၺွပ်းၵုမ်းတူဝ် ဝၢႆးလင်သေ ယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းမႃး တႄႇၸဵမ်မိူဝ်ႈပီ 2021 ႁူမ်ႈပႃးထိုင် တေႃႇသၢၼ်းသူႉၵျီႇ။ ၶေႃႈထီႉသွင်ၶႃႈ ယိၼ်းလီႁူမ်ၸူမ်းၸွမ်း တီႈဢၼ်ၶွင်ႇသီႇသိုၵ်းမၢၼ်ႈၶဝ် ပွႆႇပၼ်ၵူၼ်းတူၵ်းၶွၵ်ႈၵမ်ႈၽွင်ႈ ပယွၵ်ႈၵေႃႈ ၵိုတ်းလွင်ႈဢဝ်တၢင်းၽိတ်း ၸိူဝ်းဢၼ်ၺႃးၸွႆးတြႃးဝႆႉၸိူဝ်းၼၼ်ႉၼႆဢေႃႈ။ ထီႉသၢမ် လွၵ်ႉၸုၵ်း EU ပဵၵ်ႉသမ်ႉဝႃႈ EU ၶဝ်ၼႆႉ တေယွင်ႈဢၢမ်းလွင်ႈၶွင်ႇသီႇသိုၵ်းမၢၼ်ႈ ပွႆႇပၼ်တူဝ်ၵူၼ်းတူၵ်းၶွၵ်ႈ ဝႃႈၼႆသေတႃႉ ၵူၺ်းၵႃႈဝႃႈ EU တႄႉၵေႃႈ ယင်းတိုၵ်ႉယိုၼ်ယၼ်ဝႃႈ ပိူဝ်ႈတႃႇသၢင်ႈလွင်ႈငမ်းယဵၼ် ဢၼ်ၸႅတ်ႈၸၢင်ႇတႄႉတႄႉၼၼ်ႉၼႆ ၵိုင်ႇလီလႆႈပွႆႇပၼ်တူဝ် ၵူၼ်းတီႈဢၼ်ထုၵ်ႇၺႃးတီႉၺွပ်း ဢဝ်တၢင်းၽိတ်း ဢၼ်ၸိူဝ်းၶဝ်တူင်ႉၼိုင်ၾၢႆႇတၢင်းၵၢၼ်မိူင်းၶႃႈၼေႃႈ တူင်ႉၼိုင်ပိူဝ်ႈတႃႇလႆႈမႃးတီႇမူဝ်ႇၶရေႇသီႇၵေႃႈ ထုၵ်ႇၺႃးတီႉၺွပ်းၵုမ်းတူဝ်ဝႆႉၸိူဝ်းၼၼ်ႉၼၼ်ႉ ၵိုင်ႇလီလႆႈပွႆႇပၼ်တူဝ်ၸိူဝ်းၶဝ် ႁႂ်ႈလႆႈႁပ်ႉလွင်ႈလွတ်ႈလႅဝ်းၸၢင်ႇဝၢၼ်ႈမိူင်းၼႆႉ တေၸၢင်ႈၵတ်းယဵၼ်ၼိမ်သဝ်းၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း လွင်ႈတီႈဢၼ်ၶွင်ႇသီႇသိုၵ်းမၢၼ်ႈၶဝ် ပွႆႇပၼ်တူဝ်ၵူၼ်းတူၵ်းၶွၵ်ႈ ၼႂ်းပီ 2026 ၼႆႉၼႆၶႃႈဢေႃႈ။ လႆႈႁူႉဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ လႆႈပိုၼ်ၽၢဝ်ႇပွႆႇပၼ်တူဝ်ၵူၼ်းတူၵ်းၶွၵ်ႈ ႁူမ်ႈတင်းသဵင်ႈတင်းမူတ်း 10,162 ၵေႃႉ ၼႂ်းတိုဝ်ႉတၢင်းဝၼ်းၸဝ်ႉၼႃး ဢမ်ႇၼၼ် ဝၼ်းလိူၼ် 4 မူၼ်းၼေႃႈ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 3 ပီ 2026 တီႈပူၼ်ႉမႃးၼၼ်ႉၼႆဢေႃႈ။ လႆႈႁူႉဝႃႈ လႆႈပွႆႇပၼ်တူဝ် ၸုမ်းဢၼ်တူင်ႉၼိုင် ႁဵတ်းသၢင်ႈလွင်ႈသုၵ်ႉယုင်ႈဢူၼ်ႈၵဝ်ႇၼႆၼေႃႈ ၶဝ်တႅမ်ႈဝႆႉဝႃႈၸိူင်ႉၼႆၶႃႈၼႃႇ တႃႇ 7,337 ၵေႃႉၶႃႈ။ ၵမ်ႈပႃႈၼမ်တႄႉၵေႃႈ ပဵၼ်ၵူၼ်းတီႈဢၼ်ပိူၼ်ႈမႃးတူင်ႉၼိုင် ယဝ်ႉၵေႃႈ ၵမ်ႉထႅမ်ပၼ်ႁႅင်း ႁႂ်ႈပဵၼ်မႃးတီႇမူဝ်ႇၶရေႇသီႇ ဝႃႈသင်ဝႃႈ ႁဵတ်းၸိူင်ႉၼႆ ယဝ်ႉၵေႃႈ ထုၵ်ႇၺႃးတီႉၺွပ်းၵုမ်းတူဝ် ဝၢႆးလင်သေ ယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းမႃး ၸဵမ်မိူဝ်ႈပီ 2021 ၼၼ်ႉၼႆၶႃႈ။ ၵမ်းၼႆႉထႅင်ႈတွၼ်ႈၼိုင်ႈၶႃႈ ၶဝ်ၼႆႉၵေႃႈ ၵိုတ်းလွင်ႈဢဝ်တၢင်းၽိတ်း ၵူၼ်းၸိူဝ်းဢၼ်မႃးတူင်ႉၼိုင် ယဝ်ႉၵေႃႈ ထုၵ်ႇၺႃးၸွႆးတြႃး ဢဝ်တၢင်းၽိတ်းဝႆႉၸိူဝ်းၼၼ်ႉ တႃႇ 12,487 ၵေႃႉၼႆဢေႃႈ။ လိူဝ်သေၼၼ်ႉၵေႃႈ မီးပႃးၵူၼ်းၼွၵ်ႈမိူင်းၶႃႈ ၼႆႉၵေႃႈ မီးလွင်ႈပွႆႇတူဝ်ၵူၼ်းၼွၵ်ႈမိူင်းမႃး မွၵ်ႈ 10 ၵေႃႉ မိူဝ်ႈလဵဝ်ၵေႃႈ မီးလွင်ႈႁၢင်ႈႁႅၼ်း ပိူဝ်ႈတႃႇတေသူင်ႇၸိူဝ်းၶဝ်ၼၼ်ႉ ပွၵ်ႈၶိုၼ်းမိူင်းၵႂႃႇၼႆၶႃႈဢေႃႈ။ ၼႂ်းတွၼ်ႈၼႆႉၼႆႉၼႆႉ လွင်ႈဢၼ်တီႈႁဝ်းၶႃႈ ၵိုင်ႇလီလႆႈၾၢင်ႉႁဵတ်းတူၺ်းသမ်ႉ ပဵၼ်ၸိူင်ႉႁိုဝ်ၼႆ ပဵၵ်ႉသမ်ႉဝႃႈ သဵၼ်ႈသၢႆမၢႆ တေတူၺ်းဝႃႈမၼ်းၼမ်ၶႃႈၼေႃႈ ယွၼ်ႉၵွပ်ႈပိူဝ်ႈဝႃႈ ပဵၼ်မိုၼ်ႇ မိုၼ်ႇပၢႆ ၵူၺ်းၼႃႇ တၢင်းၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း လႄႈ တၢင်းၾၢႆႇလုမ်းတၢင် EU ၶဝ်တႄႉၵေႃႈ ယင်းတိုၵ်ႉမီးလွင်ႈမႆႈဢူၵ်းမႆႈၸႂ်ယူႇၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ၶေႃႈထီႉၼိုင်ႈၶႃႈ ဢမ်ႇၸႂ်ႈၵူႈၵေႃႉ တီႈဢၼ်ပဵၼ်ၵူၼ်းတူၵ်းၶွၵ်ႈၵၢၼ်မိူင်းၼႃႇ လႆႈႁူႉဝႃႈ ၼႂ်းသဵၼ်ႈသၢႆမၢႆ မိုၼ်ႇပၢႆ ဢၼ်ဝႃႈမႃးၼၼ်ႉၶႃႈ မီးၵူၼ်းတူၵ်းၶွၵ်ႈယူဝ်းယူဝ်း ၼႆႉပၢႆးယူႇမွၵ်ႈ 2,800 ၵေႃႉ ၸိူဝ်းၼႆႉၶႃႈ။ ၶေႃႈထီႉသွင် သဵၼ်ႈသၢႆမၢႆဢၼ်တႄႉလႄႈ တီႈဢၼ်ဢွၵ်ႇၶွၵ်ႈမႃးၼၼ်ႉ ဢမ်ႇမိူၼ်ၵၼ်။ ၶေႃႈမုၼ်းဢၼ်လုၵ်ႉမႃးတီႈၾၢႆႇတူင်ႉၼိုင်တူၺ်းလွမ်ၵူၼ်းတူၵ်းၶွၵ်ႈၵၢၼ်မိူင်း PPNM ၶဝ်တႄႉၵေႃႈလၢတ်ႈဝႃႈ ၼႂ်းဝၼ်းႁႅၵ်ႈၼၼ်ႉၼႆႉ မီးလွင်ႈယိုၼ်ယၼ်ဝႃႈ ၵူၼ်းတီႈဢၼ်လုၵ်ႉတီႈၼႂ်းၶွၵ်ႈသေၵေႃႈ ပႆႇဢွၵ်ႇမႃးၼၼ်ႉၼႆႉ မီးမွၵ်ႈႁူဝ်ပၢၵ်ႇႁူဝ်ႁဵင်ၵႃႈၼၼ်ႉၵူၺ်း။ မိူၼ်ၸိူင်ႉၼင်ႇတီႈၶွၵ်ႈလူင်ဢိၼ်းသဵင်ႇၼၼ်ႉ မီးယူႇမွၵ်ႈ 368 ၵေႃႉၼႆဢေႃႈ။ ၵွပ်ႈၼၼ်လႄႈ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ဝႃႈလူဝ်ႇလႆႈပၵ်းတႃပႂ်ႉတူၺ်းၵႂႃႇထႅင်ႈၼၼ်ႉၼႃႇၼေႃႈ ဝႃႈၵူၼ်းတီႈဢၼ်ထုၵ်ႇပွႆႇတူဝ်ဢွၵ်ႇမႃးၼၼ်ႉ ၸွင်ႇမၼ်းတဵမ်ၸွမ်းၼင်ႇသဵၼ်ႈသၢႆမၢႆ တီႈဢၼ်ၽူႈမီးပုၼ်ႈၽွၼ်းၶဝ်ပိုၼ်ၽၢဝ်ႇဝႆႉၼၼ်ႉႁိုဝ်ၼႆဢေႃႈ။ ထီႉသၢမ်ၶႃႈ တေႃႇသၢၼ်းသူႉၵျီႇ တေႃႇထိုင်မိူဝ်ႈလဵဝ်ၼႆႉ ယင်းဢမ်ႇပႆႇမီးၸိုဝ်ႈတေႃႇသၢၼ်းသူႉၵျီႇ လႄႈ ၽူႈၼမ်းၸၼ်ႉသုင်ထႅင်ႈလၢႆလၢႆၵေႃႉၼႆၶႃႈဢေႃႈၼေႃႈ တီႈဢၼ်ဝႃႈပႃးၼႂ်းသဵၼ်ႈၸိုဝ်ႈပွႆႇတူဝ်ၼႂ်းပွၵ်ႈၵမ်းၼႆႉၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ပဵၵ်ႉသမ်ႉဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ပိုၼ်ၽၢဝ်ႇဢွၵ်ႇမႃးဝႃႈ ပွႆႇပၼ်တူဝ်ၵူၼ်းတူၵ်းၶွၵ်ႈၵႃႈၼၼ်ႉၵႃႈၼႆႉၼႆ ၵူၺ်းၵႃႈဝႃႈ ဢမ်ႇပႆႇမီးပႃးသဵၼ်ႈၸိုဝ်ႈၽူႈယႂ်ႇၵူၼ်းလူင်လႄႈ တေႃႇသၢၼ်းသူႉၵျီႇၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ၶေႃႈမုၼ်းၵဵဝ်ႇၵပ်းလူၺ်ႈလွင်ႈပၢႆးယူႇလီ တေႃႇသၢၼ်းသူႉၵျီႇ ၼႂ်းပီ 2026 ၼႆႉ ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 3 ပီ 2026 ၼႆႉ ယူႇတီႈၽူႈၶၢၼ်ပၢၵ်ႇ ၶွင်ႇသီႇသိုၵ်းမၢၼ်ႈၶႃႈ လႆႈဢွၵ်ႇမႃးလၢတ်ႈဝႃႈ တေႃႇသၢၼ်းသူႉၵျီႇၼၼ်ႉ ယူႇလီၵိၼ်ဝၢၼ်ယူႇ ပေႃးယဝ်ႉၵေႃႈ လႆႈႁပ်ႉလွင်ႈလုမ်းလႃးတူၺ်းထိုင်တီႈ ၸုမ်းမေႃယႃၽူႈလူမ်ႉ လူင်ႉလႅၼ်ႇလႄႈ ႁွင်ႈၵၢၼ် ၽူႈလူင်ႉလႅၼ်ႇၶွင်ႁွင်ႈၵၢၼ်ၾၢႆႇပၢႆးယူႇလီ ပယွၵ်ႈၵေႃႈဝႃႈ ၸုမ်းပၢႆးယူႇလီ ၼႂ်းတပ်ႉသိုၵ်းၼႆႉ လုမ်းလႃးတူၺ်းထိုင်ပၼ် ၼင်ႇၶိုတ်းၶိုတ်းၸမ်ၸမ် တေလႆႈဝႃႈၸိူင်ႉၼႆၼႆၶႃႈဢေႃႈ။ လွင်ႈလုမ်းလႃးတူၺ်းထိုင်သမ်ႉၼႆ ၶွင်ႇသီႇသိုၵ်းမၢၼ်ႈၶဝ်လၢတ်ႈဝႃႈ မီးလွင်ႈၵူတ်ႇထတ်းပၼ်ပၢႆးယူႇလီ ပယွၵ်ႈၵေႃႈ ပၼ်ယႃႈယႃယူႇတႃႇသေႇၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼႆ သမ်ႉဢမ်ႇမီးသၢၵ်ႈသေႇလၵ်းထၢၼ် ဢမ်ႇဝႃႈတေပဵၼ်ၶႅပ်းႁၢင်ႈဝႃႈ ငဝ်းႁၢင်ႈသဵင်ဝႃႈ ၸိူင်ႉၼႆ ၼႄပႃးလႄႈ ၼႆ လၢႆလၢႆၵေႃႉၵေႃႈ ယင်းတိုၵ်ႉဢွၼ်ၵၼ်မီးၵႂၢမ်းထၢမ်ဝႆႉယူႇၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶေႃႈမုၼ်း ဢၼ်လုၵ်ႉမႃးတီႈၵူၼ်းၼႂ်းၼႃႈႁေႃတေႃႇႁိူၼ်းလႄႈ သိုဝ်ႇလွတ်ႈလႅဝ်းၶဝ် ၵေႃႉပဵၼ်လုၵ်ႈၸၢႆးၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈ လွင်ႈမႆႈဢူၵ်းမႆႈၸႂ် တႄႉတႄႉဝႃႈဝႃႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးပၢႆးယူႇလီၶွင်မႄႈ ၼႂ်းႁူဝ်ပီ 2026 ၼႂ်းႁူဝ်ပီ 2026 ၼႆႉၼႆၶႃႈၼေႃႈ။ ၵေႃႈလၢတ်ႈဝႃႈ မိူဝ်ႈလဵဝ်ၼႆႉ ၵေႃႉပဵၼ်မႄႈ ဢၼ်ပဵၼ်တေႃႇသၢၼ်းသူႉၵျီႇၵေႃႈ ဢႃႇယုယႂ်ႇယဝ်ႉ ၼႂ်းပီ 2026 ၼႆႉ ဢႃႇယုထူၼ်ႈထိုင် 81 ပီယဝ်ႉ။ ပယွၵ်ႈၵေႃႈ မီးလွင်ႈၶွင်ႉၶမ်ၾၢႆႇပၢႆးယူႇလီယူႇလၢႆလၢႆမဵဝ်း မိူၼ်ၸိူင်ႉၼင်ႇ တၢင်းပဵၼ်ႁိူၵ်ႇလႄႈ တၢင်းၶဵဝ်ႈၼႆဢေႃႈ။ ဢၼ်ၼႆႉၵေႃႈ တိူဝ်ႉၶိူၵ်ႈတေႃႇလွင်ႈၵိၼ်ဢႃႇႁႃႇရ တၢင်းၵိၼ်ၶႃႈ။ လွင်ႈၶွင်ႉၶမ် ၵဵဝ်ႇၵပ်းလူၺ်ႈလွင်ႈလုပ်ႇလႄႈႁူဝ်ၸႂ် မိူဝ်ႈလဵဝ် ဢႃႇယုဢသၢၵ်ႈၵေႃႈ သမ်ႉယႂ်ႇမႃးသေၼေႃႈ မၼ်းၵေႃႈတိူဝ်ႉၶိူၵ်ႈႁႅင်းဝႆႉ လီမႆႈၸႂ်ႁႅင်းဝႆႉၼႆၶႃႈ။ မႃးထႅင်ႈတွၼ်ႈၼိုင်ႈၶႃႈ လွင်ႈတိတ်းတေႃႇၵပ်းသိုပ်ႇၶႃႈၼေႃႈ။ ၵူၼ်းၼႂ်းၼႃႈႁေႃတေႃႇႁိူၼ်းလၢတ်ႈဝႃႈ ဢမ်ႇလႆႈတိတ်းတေႃႇၵပ်းသိုပ်ႇ ဢုပ်ႇၸွမ်းၵမ်းသိုဝ်ႈ ၸွမ်းတေႃႇသၢၼ်းသူႉၵျီႇၼႆႉ မႃးႁိုင်လၢႆပီယဝ်ႉၼႆၶႃႈဢေႃႈ။ ၵေႃႈမီးလွင်ႈမႆႈဢူၵ်းမႆႈၸႂ်ယူႇၼၼ်ႉၼႃႇၼေႃႈ ဝႃႈသင်ဝႃႈ ပၢႆးယူႇလီၵိုင်ႉၵၢင်ႉ ပဵၼ်ႁႅင်းမႃးတႄႉတႄႉ ပေႃးဝႃႈၼႆၸိုင်ၼႆ ၵူဝ်ဝႃႈၵူၼ်းတၢင်းၼွၵ်ႈၼႆႉ တေဢမ်ႇၸၢင်ႈၶဝ်ႈၵႂႃႇတူၺ်းလႆႈ ၼင်ႇၶိုတ်းတၼ်းလႄႈ ဝႆးၽႆးၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ သၢႆငၢႆငဝ်းလၢႆး တီႈၵုမ်းၶင် ၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ႁိုဝ်ၽွင်ႈၼႆၶႃႈဢေႃႈ။ လႆႈႁပ်ႉႁူႉဝႃႈ မီးၶေႃႈမုၼ်းတီႈဢၼ်ဢမ်ႇပႆႇၸၢင်ႈယိုၼ်ယၼ်ပဵၼ်တၢင်းၵၢၼ် ၼႆဝႃႈ တေႃႇသၢၼ်းသူႉၵျီႇၼႆႉၶႃႈၼႃႇ ထုၵ်ႇၶၢႆႉလုၵ်ႉတီႈၶွၵ်ႈ တီႈဝဵင်းလူင်ၼေႇပျီႇတေႃႇသေၵေႃႈ ၵႂႃႇယူႇသဝ်းဝႆႉတီႈႁိူၼ်းလိုဝ်ႈ ၼႂ်းပိုၼ်ႉတီႈဢၼ်ပဵၼ်တီႈလပ်ႉ တီႈလပ်ႉတီႈၼိုင်ႈ တင်ႈတႄႇမိူဝ်ႈလိူၼ်ထူၼ်ႈ 4 ပီ 2024 တီႈပူၼ်ႉမႃးၼၼ်ႉယဝ်ႉၼႆဢေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်း တီႈလုမ်းတၢင်ႁႃႉ ၾၢႆႇတူင်ႉၼိုင် ဝႃႈသင်ဝႃႈၸိူင်ႉၼႆၼႆ ပိူၼ်ႈၵေႃႈဢွၼ်ၵၼ်ႁဵၵ်ႈႁွင်ႉ ပိူဝ်ႈတႃႇယွၼ်းၶႂၢင်ႉၵႂႃႇယဵမ်ႈၵႂႃႇၸႂ် ပိူဝ်ႈတႃႇတေတွင်ႈထၢမ်လွင်ႈယူႇလီၵိၼ်ဝၢၼ် ဝႃႈသင်ဝႃႈၸိူင်ႉၼႆၼႆ ၵူၺ်းၵႃႈဝႃႈ ဢမ်ႇပႆႇလႆႈႁပ်ႉၶႂၢင်ႉတီႈၶွင်ႇသီႇသိုၵ်းမၢၼ်ႈၶဝ် ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ႁူဝ်ႁုပ်ႈတႄႉၵေႃႈ ၼႂ်းၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼႃႇ ပဵၼ်သမ်ႉဝႃႈ ၶွင်ႇသီႇသိုၵ်းမၢၼ်ႈၶဝ်တႄႉၵေႃႈ လၢတ်ႈဝႃႈ တေႃႇသၢၼ်းသူႉၵျီႇၼႆႉ ယူႇလီၵိၼ်ဝၢၼ်ယူႇၼႆ ၾၢႆႇၼွၵ်ႈမိူင်းၶဝ်တႄႉၵေႃႈ ယင်းႁၼ်ဝႃႈ ပဵၼ်လွင်ႈတီႈဢၼ်လီမႆႈၸႂ်ၼႃႇ လီမႆႈၸႂ်ႁႅင်းတႄႉတႄႉၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ဝႃႈ လုမ်းလႃးတူၺ်းထိုင်လီယူႇ ယူႇလီၵိၼ်ဝၢၼ်ယူႇ ႁမ်ႉဢမ်ႇၼႄပႃးသၢၵ်ႈသေႇလၵ်းထၢၼ်မၼ်း ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉႁဵတ်းႁႂ်ႈၵူၼ်းၼႂ်းၼႃႈႁေႃတေႃႇႁိူၼ်းဝႃႈ ၵူၼ်းတူင်ႉၼိုင် ပႃးၸဵမ် ၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၸိူင်ႉၼႆ ပိူၼ်ႈၵေႃႈပဵၼ်ဢၼ်မႆႈဢူၵ်းမႆႈၸႂ်ၸွမ်းတႄႉ ယွၼ်ႉၵွပ်ႈပိူဝ်ႈဝႃႈ ဢႃႇယုဢသၢၵ်ႈၵေႃႈသမ်ႉယႂ်ႇမႃးယဝ်ႉၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ တႅမ်ႈမႃးလႆႈၼႆၶႃႈၼႃႇ။ မႂ်ႇသုင်ၶႃႈ။